မႂ်ႇသုင်ၶႃႈ မႂ်ႇသုင် ၽူႈပဵၼ်ၶဝ် ၼႂ်းၶၼ်တွၼ်ႈ တေမႃးသွၼ် လၢႆးပိုတ်ႇၽဵင်းၼႂ်းယူႇထုပ်ႉၼႆႉၶႃႈၼေႃႈ။ ၵမ်ႈၼမ်လၢႆၵေႃႉ လၢႆၵူၼ်း တေၸိူၵ်ႈ တေသူၼ်ၸႂ်ထွမ်ႇၽဵင်း ထွမ်ႇၽဵင်းၼႂ်းယူႇထုပ်ႉ တူဝ်ၼႆႉၶႃႈၼေႃႈ။ ၶႃႈ တေႃႇတူၺ်းၶႃႈၼေႃႈ။ ၶဝ်ႈမႃးတၢင်းဢႅပ်ႉတူဝ်ၼႆႉ ၼႃႈတႃမၼ်းတေပဵၼ်ၸိူင်ႉၼႆၶႃႈ။ တေပဵၼ်ၸိူင်ႉၼႆၶႃႈ။ ၼႂ်းၼႆႉ ပေႃးႁဝ်းပိုတ်ႇထွမ်ႇၼႆ ပေႃးႁဝ်းလပ်းၼႃႈၸေႃး ပိၵ်ႉၼႃႈၾူၼ်းႁဝ်းၵေႃႈ မၼ်းတေယဵၼ်ၸွမ်းၼႃႈၾူၼ်းႁဝ်းၶႃႈၼႃႈ။ ၵွပ်ႈၸိူင်ႉၼၼ် ပၼ်ႁႃၼႆႉ မၼ်းယၢပ်ႇၶႃႈၼေႃႈ။ ဢဝ်ၵႂႃႇသေၵွၼ်ႇၶႃႈ။ တွၼ်ႈတႃႇ ၽူႈၵေႃႉလႂ်သူၼ်ၸႂ်တီႈထွမ်ႇၽဵင်းၼႂ်းယူႇထုပ်ႉ လႄႈ ထွမ်ႇ ငၢႆႈငၢႆႈ လဵၼ်ႈလႆႈ မိူၼ်ၸိူင်ႉႁဝ်းထွမ်ႇၽဵင်း ၼႂ်းဢႅပ်ႉ ၼႂ်းၽဵင်း တိုၵ်ႉမႃးၼႂ်းတူဝ်ၶိူင်ႈ ထူဝ်းထူဝ်းပႆၶႃႈၼေႃႈ။ ၶႃႈ ၶၼ်တွၼ်ႈမီးၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈ။ ဢွၼ်တၢင်းသုတ်း ႁဝ်းၶႃႈလႆႈၶဝ်ႈၼႂ်း ၵူးၵိူဝ်ႇၶရူမ်းၶႃႈၼေႃႈ။ ၵူးၵိူဝ်ႇၶရူမ်း တူဝ်ၼႆႉၶႃႈ ၶဝ်ႈမႃးလႆႈၶႃႈၼႃႈ။ ဢဝ်လႃႈ ၶဝ်ႈမႃးၼႂ်းၼႆႉ ဢဝ်ၼႃႈတႃပဵၼ်ၸိူင်ႉၼႆၶႃႈ။ ဢဝ်ၶဝ်ႈမႃးၼႂ်းၼႆႉ ဢဝ်ၶဝ်ႈမႃး ၶူၼ်ႉႁႃဝႃႈ www.youtube.com ၼႆႉၶႃႈၼေႃႈ။ www.youtube.com ၼႆႉၶႃႈ .com ၼႆႉၶႃႈၼေႃႈ။ ဢဝ်လႃႈ ၶဝ်ႈမႃးၼႂ်းၼႃႈၼႆႉယဝ်ႉ တေပဵၼ်ၸိူင်ႉၼႆၶႃႈ။ ဢွၼ်တၢင်းသုတ်း သမ်ႉၶဝ်ႈမႃးၼႂ်း ၵူးၵိူဝ်ႇၶရူမ်းၼႆႉ ပေႃးဝႃႈႁဝ်းပႆႇၼဵၵ်းပၼ်ၼႆၶႃႈၼႃႈ သမ်ႉဝႃႈမၼ်းဢွၵ်ႇမႃးၼႃႈၸိူင်ႉၼႆၶႃႈၼႃႈ။ ၼႆႉၶႃႈ ၽၢင်ႉတူၺ်း သၢမ်တုမ်ႇၽၢႆႇၶႂႃမိုဝ်းၶႃႈ သၢမ်တုမ်ႇလမ်လမ် ၸႅၼ်ႇၵၼ် ယူႇတၢင်းၶႂႃမိုဝ်း ၼိူဝ်ၼႃႈသဵင်ၾူၼ်းႁဝ်းၶႃႈၼေႃႈ ၶႂႃမိုဝ်းၶႃႈ။ ဢၼ်ၼႆႉၵေႃႈၼႆႉ ယဝ်ႉၵေႃႈ သမ်ႉဝႃႈမၼ်းပဵၼ်ၼႃႈၼႆႉၶႃႈၼႃႈ သမ်ႉဝႃႈၼႂ်းလွၵ်းမၼ်းၼႆႉၶႃႈ တိုၵ်ႉမီးဝႆႉ ပႆႇမၢႆဝႆႉ ဢၼ်တူဝ်ၼႆႉၼႆႉ ၸိုင် ၶဝ်ႈၶိတ်ႇပၼ်တူဝ်ၼႆႉၶႃႈ ၶိတ်ႇပၼ်တူဝ်ၼႆႉၵွၼ်ႇၶႃႈ။ ပေႃးဢမ်ႇၶိတ်ႇပၼ်တူဝ်ၼႆႉၼႆ ႁဝ်းၶဝ်ႈထွမ်ႇၽဵင်းၼႆႉၵေႃႈ မၼ်းတေမိူၼ်ၸိူင်ႉ ႁဝ်းၶဝ်ႈတၢင်းဢႅပ်ႉ ယူႇထုပ်ႉ သိုဝ်ႈသိုဝ်ႈဝႆႉၶႃႈ။ ၵွပ်ႈၼၼ် ႁဝ်းလႆႈပိၵ်ႉၼႃႈၸေႃးမၼ်းၵေႃႈလႆႈၶႃႈ။ ပိၵ်ႉၼႃႈၾူၼ်းႁဝ်းယဝ်ႉ တေၶိုၼ်းမႃးလဵၼ်ႈၶိုၼ်းလႆႈၶႃႈ။ ယႃႇလိုမ်းၶႃႈ မၢႆၶိတ်ႇပၼ်ၼႂ်းလွၵ်းသီႇၸိူင်ႉၼႆႉၶႃႈ။ သင်ဝႃႈမၼ်းဢွၵ်ႇမႃးၼႂ်းၼႃႈၾူၼ်းၸိူင်ႉၶဝ်ၼႆႉၶႃႈၼႃႈ။ ဢေႃႈ ၶဝ်လႆႈမၢႆဝႆႉဢေႃႈၶႃႈၼႃႈ။ ဢေႃႈၶႃႈ ၵေႃႈမၼ်းငၢႆႈၶႃႈ။ ႁဝ်းၶူၼ်ႉႁႃ ႁႃတူၺ်းၽဵင်းၶႃႈၼေႃႈ။ ၽဵင်းတႆးၶႃႈ ၽဵင်းတႆးၵေႃႈလႆႈၶႃႈ။ ဢဝ်ပဵၼ်တႆးၶႃႈၼေႃႈ။ ဢဝ်ဢၼ်ၼႆႉၶႃႈ။ ပေႃးဢဝ်ပဵၼ်ပုၵ်ႈပဵၼ်ၼင် မိူၼ်ၸိူင်ႉၼႆၼႆႉ ပေႃးသိုပ်ႇပေႃးၵေႃႈ မၼ်းတေႁၢႆၵႂႃႇၶႃႈၼႃႈ။ ႁဝ်းတေလႆႈၶိုၼ်းၶဝ်ႈလဵၼ်ႈမႂ်ႇႁႂ်ႈမၼ်းၸိုင်ၶႃႈ။ ၵွပ်ႈၸိူင်ႉၼၼ် ႁဝ်းတေလႆႈထွမ်ႇၽဵင်းဢၼ်ပုၵ်ႈၼမ်ၼမ် မၼ်းပဵၼ်ႁဵတ်းဝႆႉၶႃႈၼေႃႈ။ ၸိူင်ႉၼႆ မၼ်းၸိူင်ႉၼႆၵေႃႈ မီးၼမ်ၼႃႇၶႃႈ။ ၸိူင်ႉၼႆၶႃႈ 46 မိၼိတ်ႉ ၼႃးထီးၵမ်းလဵဝ်ၶႃႈၼႃႈ။ ဢေႃႈၶႃႈ ၶဝ်ႈထွမ်ႇတူၺ်းၼႆၶႃႈ။ ဢေႃႈၶႃႈ ၶဝ်ႈထွမ်ႇတူၺ်းၼႆၶႃႈ။ ဢေႃႈၶႃႈ တူၺ်းၼႆၶႃႈ။ ဢေႃႈၶႃႈ ၼႆၶႃႈ ပေႃးႁဵတ်းၼႆယဝ်ႉၼႆ ၵွပ်ႈဝႃႈၶဝ်တိုၵ်ႉ ဢၢတ်ႇဝႆႉၼႃႈၸေႃးၾူၼ်းၶဝ်လႄႈ မၼ်းတေပိၵ်ႉႁေ တေၶိုၼ်းပိုတ်ႇၼႄ ဢူၺ်းၵေႃႉပီႈၼွင်ႉၶဝ် ဢမ်ႇလႆႈၼႆၶႃႈလႄႈၼေႃႈ။ ယွၼ်းၶွင်ႉယႂ်ႇၼမ်ၶႃႈ။ ဢွၼ်ၸႂ်ၸၢမ်းတူၺ်းၵၼ်ၶႃႈ။ ၶႃႈၵေႃႈယၢမ်ႈလဵၼ်ႈၼေႃႈၶႃႈၼႃႈ။ မိူၼ်ၸိူင်ႉပိုတ်ႇဝႆႉယဝ်ႉၼႆ ႁဝ်းၶႃႈလပ်းၼႃႈၾူၼ်းႁဝ်းၵမ်းၼိုင်ႈၶႃႈ။ သဵင်ၵေႃႈတေယဵၼ်ၶႃႈ။ ယဝ်ႉၵေႃႈၶိုၼ်းပိုတ်ႇၶိုၼ်ႈမႃးၶႃႈ။ ပိုတ်ႇၼႃႈၾူၼ်းႁဝ်းၶိုၼ်ႈမႃးၼႆ မၼ်းတေမီးႁၢင်ႈ မိူၼ်ၸိူင်ႉႁၢင်ႈတူဝ်လဵၼ်ႈ မိူၼ်ၸိူင်ႉႁၢင်ႈလဵၼ်ႈၼၼ်ႉၶႃႈၼႃႈ။ ဢေႃႈၶႃႈ ၵမ်းၶႃႈ ၵမ်းၶႃႈတေၸၼ်ယူႇၼႆၶႃႈၼႃႈ။ ဢေႃႈၶႃႈ ၵမ်းၶႃႈလဵၼ်ႈၼႆၶႃႈ။ ၼႆႉၶႃႈၼႆႉၼႃႇ မၼ်းတေၼႄဝႆႉၼႂ်းၼႃႈၾူၼ်းႁဝ်းၵမ်းသိုဝ်ႈၵႃႈ မီးဝႆႉၸိူင်ႉၼႆၶႃႈ။ ၽၢႆႇလင်တီႈႁဝ်းပိုတ်ႇဝႆႉၼႂ်းၼႆႉယဝ်ႉ ႁဝ်းၶႃႈပိၵ်ႉလပ်းၾူၼ်းႁဝ်းၶႃႈၼေႃႈ။ ပိၵ်ႉလပ်းဝႃႈၼႆ ပေႃးၶိုၼ်းပိုတ်ႇထႅင်ႈၵမ်း ပိုတ်ႇၼႃႈၸေႃးၾူၼ်းႁႂ်ႈႁိူဝ်ႈၶိုၼ်ႈမႃး ၼဵၵ်းပုမ်ႇၼႃႈၸေႃးၼႃႇ ပုမ်ႇၾႆးႁိူဝ်ႈၶိုၼ်ႈမႃး မၼ်းတေမီးႁၢင်ႈတူဝ်ၼႆႉၶႃႈ။ ႁဝ်းၵေႃႈ ငၢႆႈငၢႆႈၶႃႈ မႃးၵူတ်းလဵၼ်ႈတူဝ်ၼႆႉၶႃႈ။ ၶၢမ်ႈတၢင်းၼႃႈၼႆႉ ၶၢမ်ႈတၢင်းလင် မၼ်းတေမီးထႅင်ႈၶႃႈၼေႃႈ။ ဢဝ်ၶၢမ်ႈၸၢင်ႈၼႆႉ မၼ်းမီးၵေႃႈလႆႈၶႃႈ။ ဢဝ်ၶႃႈ လွင်းၸႂ်ႉတူၺ်းၶႃႈ ၸၢမ်းၸႂ်ႉတူၺ်းၵၼ်ၶႃႈ။ ဢေႃႈ ပႅတ်ႉၵေႃႈ ဢမ်ႇပေႃးပိူင်ႈၶႃႈၼေႃႈ၊ ဢမ်ႇပေႃးပေႉႁႅင်း ထၢၼ်ႇၾႆးၾူၼ်းႁဝ်းၶႃႈၼႃႈ။ ပေႃးလပ်းၼႃႈ ၾူၼ်းႁဝ်းလဵၼ်ႈထွမ်ႇၽဵင်းၼႆႉ ဢေႃႈ ငၢႆႈငၢႆႈၶႃႈ။ ပွၵ်ႈဝၢင်းလႂ်ၼႆႉ ပေႃးႁဝ်းထွမ်ႇတၢင်းယူႇထုပ်ႉ ၼႂ်းဢႅပ်ႉ တၢင်းသင်ၼႆ ႁဝ်းသႂ်ႇလီလီ ၼႂ်းထူင်ၼႂ်းထူင် ႁဝ်းၵေႃႈတေၺႃး သွင်သီႇႁိုဝ်ၼႆၵေႃႈ မႃးပိူင်ႈပုၵ်ႉႁဵတ်းၼႆၵၼ်ၼေႃႈ။ မၢင်ပွၵ်ႈ ယႃႇ ၽယၢမ်းလီၶႃႈ ထွမ်ႇၽဵင်းမႃး ဝႃႈၵေႃႈ ဢဝ်ၸႂ်သႂ်ႇၸႂ်သင် တုမ်ႉၺႃးသေ ပိၵ်ႉလပ်း ၵႂႃႇတူၺ်းၼႆႉ ၵေႃႈမီးၶႃႈၼေႃႈ။ ဢၼ်ၼႆႉ ငၢႆႈငၢႆႈၶႃႈၼႃႈ။ တွၼ်ႈတႃႇပီႈၼွင်ႉၵေႃႈ ၶဝ်သူၼ်ၸႂ် ၸိူၵ်ႈထွမ်ႇၽဵင်း တၢင်းယူႇထုပ်ႉၼႆႉၶႃႈၼေႃႈ။ သင်ဝႃႈမီးၶေႃႈလီလီ မီးပၼ်ၽွၼ်းလီ ဢူၺ်းၵေႃႉပီႈၼွင်ႉၶဝ်ၼႆႉ ယႃႇလိုမ်းပၼ်ႁႅင်းၶျွင်ႈယူႇထုပ်ႉၶဝ် ၼၼ်ႉၶႃႈ။ ၵၼ်တေႃႇတဵၵ်းတိတ်းတၢမ်းပၼ်ၶျွင်ႈၶဝ်လႄႈ တဵၵ်းႁိင်ႇပၼ်သေၵမ်းၶႃႈ။ မႂ်ႇသုင်ၶႃႈ။